ၼၼ်ႉ ပီႈဢၢႆႈၶဝ်ၵေႃႈ ၸင်ႇလႆႈလၢတ်ႈတီႈၸၢႆးၸိူင်းမၼ်းဝႃႈ ႁႂ်ႈၸၢႆးၸိူင်းဢွၼ်ဢဝ်မေးၼၢင်းမၼ်း ဢွၵ်ႇၵႂႃႇတီႈၼႆႈ မၼ်းၵေႃႈတေၶပ်းၶိုင်ၵူၺ်း လွင်ႈၵိုတ်းလိူဝ်ၼၼ်ႉၼႆယဝ်ႉ။ ႁဝ်းၶႃႈထုၵ်ႇလီလီၵေႃႈ ၸွမ်းၵၼ်ၶႃႈဢေႃႈပီႈ။ ၼႆ သူသွင်ၵေႃႉ ပႆမႃးလၢတ်ႈၼူၵ်ႇ တင်းၽူဝ်တင်းမေးလႃႇၼႆ။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလၢတ်ႈဝႃႈ ၶႃႈဢမ်ႇၶႂ်ႈသုမ်းၵူၼ်းတီႈၼၼ်ႈၼႃႈႁိူၼ်းၵႂႃႇထႅင်ႈပွၵ်ႈၼိုင်ႈၶႃႈ။ ယၢမ်းၼၼ်ႉ ပီႈဢၢႆႈၶဝ်ၵေႃႈ ၸင်ႇလၢတ်ႈဝႃႈ ဢိူဝ်ႈ ၵေႃႈလႆႈယူႇ ပေႃးၸိူင်ႉၼၼ်ၵေႃႈ ၸၢတ်ႈၼႆႉၵေႃႈ လႆႈပဵၼ်ပီႈဢၢႆႈမႃးၵေႃႈ ၵဝ်ၵၢမ်ႇလီၼႆယဝ်ႉၼႆ။ မိူဝ်ႈယၢမ်းဢၼ်ၶဝ်တိုၵ်ႉသင်ႇလၢတ်ႈၵၼ်ယူႇၼၼ်ႉၵူၺ်းၼင်ႇၵဝ်ႇ မူႇၸုမ်းၵူၼ်းၸိူဝ်းၼႆႉၵေႃႈ ၸင်ႇလႆႈလႅၼ်ႈဢွၵ်ႇၶဝ်ႈမႃးသေ လၢတ်ႈဝႃႈ ႁဝ်းဝႃႈတႄႉ မူႇၸုမ်းသူၼႆႉ ဢွၵ်ႇၵႂႃႇတီႈၼႆႈၵမ်းလဵဝ်ၶႃႈလႃႈ။ တီႈၼႆႈ ႁဝ်းၵေႃႈတေၶပ်းၶိုင်ၵူၺ်း။ ၸိူင်ႉႁိုဝ်ၵေႃႈ ႁဝ်းၼႆႉ ဢမ်ႇလႅပ်ႈလွတ်ႈဢိတ်းယဝ်ႉဝႃႈ ႁဝ်းၼႆႉ။ ၸိူင်ႉႁိုဝ်ၵေႃႈယဝ်ႉ မူႇၸုမ်းသူ ဢဝ်သၢၵ်ႈလွတ်ႈသေၵွၼ်ႇ တွပ်ႇတႅၼ်းမၼ်းလွတ်ႈတႃႇႁဝ်းဢိတ်းၼိုင်ႈ။ ႁဝ်းၸိူဝ်းၼႆႉတႄႉ ဢမ်ႇလႅပ်ႈလွတ်ႈဝႃႈၵၼ်ၼႆတႄႉ။ ႁဝ်းတေႁႄႉၵင်ႈပၼ်သူၵူၺ်း သူဢဝ်တူဝ်လွတ်ႈၵွၼ်ႇလႄႈ။ သူတွပ်ႇတႅၼ်းမၼ်း ႁဝ်းၵေႃႈပေႃးယဝ်ႉဝႃႈ ႁဝ်းပဵင်းပေႃးၸႂ်ယူႇ။ ယၢမ်းၼၼ်ႉ ၶဝ်ၸိူဝ်းၼႆႉၵေႃႈ ၸင်ႇလႆႈဢွၼ်ၵၼ်မႃးတေႃႇသူႈၽူႈၶဵၼ်ၼၼ်ႉ ၵမ်းလဵဝ်ယူႇယဝ်ႉ။ ၵူၺ်းၵႃႈ တေႃႇသူႈၸိူင်ႉႁိုဝ်ၵေႃႈယဝ်ႉ ၶဝ်ၸိူဝ်းၼႆႉ ဢမ်ႇပႄႉၽူႈၶဵၼ်သေၵေႃႉ။ ပႃးတင်း ပူႈလုင်းၵၢင်းယွႆးၼႆႉၵေႃႈ ထုၵ်ႇၽူႈယိင်းၵျႃႇပၢၼ်ႇၼၼ်ႉ ၽၼ်းမၼ်းမၼ်းၵမ်းလဵဝ်ယူႇယဝ်ႉ။ ႁိူၺ်း သူပဵၼ်ၸိူင်ႉႁိုဝ်ၽွင်ႈလႃႇၼႆႉ။ မႂ်းဢမ်ႇတၼ်းထၢမ်ၵေႃႈ မႂ်းထၢမ်။ ဢၼ်လွင်ႈယႂ်ႇမၼ်းၼႆႉ သူၸွႆႈတွပ်ႇတႅၼ်းပၼ်ႁဝ်းၵေႃႈလႆႈယဝ်ႉဝႃႈၼႃ။ ႁဝ်းတႄႉ ႁဝ်းတေယွၼ်းၵႂႃႇၵွၼ်ႇ။ ၼႅတ်ႈပၢႆႈပၢႆႈပၢႆႈလႄႈ။ ၼင်ႇၼၼ် ၵူၼ်းၶဝ်တင်းၵေႃႉၼိုင်ႈၵေႃႈ ထုၵ်ႇမုၼ်ၸဝ်ႈၵျႃႇပၢၼ်ႇၼႆႉ ႁၢမ်ႈမၼ်းထႅင်ႈၵမ်းၼိုင်ႈယူႇယဝ်ႉ။ ၵူၼ်းၶဝ်ၵေႃႈ ၸိူဝ်းပဵၼ်ၵူၼ်းၶႄႇၼၼ်ႉၵေႃႈ ဢမ်ႇၶႂ်ႈၵိုတ်းလိူဝ်ၽႂ်ယဝ်ႉ။ ထုၵ်ႇၸဝ်ႈၶိူဝ်းၵျႃႇပၢၼ်ႇၼႆႉ ၶပ်းၶိုင်ပၼ်ၶဝ် သမ်ႉပေႃးဢမ်ႇၶႂ်ႈမီးတီႈယူႇတီႈသဝ်း ႁဵတ်းၼၼ်ႁေယဝ်ႉ။ ယၢမ်းၼၼ်ႉ ပီႈဢၢႆႈၶဝ်ၵေႃႈ တူၺ်းလၢႆးဢၼ်ပေႃးၶႂ်ႈၸွႆႈယဝ်ႉလႄႈ ၸင်ႇလႆႈႁွပ်ႇဢဝ်ၼွင်ႉယိင်းမၼ်း လုၵ်ႉၶိုၼ်ႈမႃးသေ ဢီးၼၢၵ်ႈသႂ်ႇပၼ်ၸၢႆးၸိူင်းမၼ်း ႁႂ်ႈၸၢႆးၸိူင်းမၼ်း ဢွၼ်ဢဝ်ၼွင်ႉယိင်းမၼ်း ဢွၵ်ႇပၢႆႈတီႈၼႆႈၵမ်းလဵဝ်ၼႆယဝ်ႉ။ ၼွင်ႉယိင်းၵေႃႈ ဢွၵ်ႇပၢႆႈလဵဝ်လႃႈ ၵဝ်တေၵေႃႈၶပ်းၶိုင်ၵူၺ်း ၼႆထႅင်ႈဝႃႈၼၼ် ထႅင်ႈဝႃႈၼႆ။ မၼ်းၵေႃႈ ႁိုဝ်တေပႄႉမုၼ်ၸဝ်ႈလႆႈၼႃႇၼေႃႈ၊ မုၼ်ၸဝ်ႈထၢၵ်ႈၼႆႉၵေႃႈ ႁၢမ်ႈမၼ်း မၼ်းထႅင်ႈပိၼ်ႈတၢၵ်ႇႁၢႆလူင်းၵႂႃႇ ႁဵတ်းၼၼ်ႁေယဝ်ႉ။ ယၢမ်းၼင်ႇၼၼ် ၶိင်းၵျႃႇပၢၼ်ႇၼၼ်ႉၵေႃႈ ၸင်ႇလႆႈႁႂ်ႈလုၵ်ႈၼွင်ႉမၼ်း ၵႂႃႇတိၼ်ယွင်ႈၸၢႆးၸိူင်းမၼ်းသေ ၺွပ်းဢဝ်မႃးမေးၸၢႆးၸိူင်းမၼ်းၼၼ်ႉ ၵမ်းလဵဝ်ယူႇယဝ်ႉ။ ၸၢႆးၸိူင်းမၼ်းၵေႃႈ ယႃႇဝႃႈၸွႆႈထႅမ်မေးမၼ်းလႃႈ၊ တူဝ်မၼ်းၵူၺ်းၵေႃႈ ဢဝ်သမ်ႉပေႃးဢမ်ႇၶႂ်ႈလွတ်ႈသေဢိတ်း။ ယၢမ်းၼၼ်ႉ ပီႈဢၢႆႈၶဝ်ၵေႃႈ ၶၢမ်ႇဢဝ်ဢသၢၵ်ႈလႅၵ်ႈသေ ႁႂ်ႈမၼ်းၸၢႆးပၢႆႈဢွၵ်ႇၵႂႃႇတီႈၼႆႈဝႆးဝႆးၵမ်းလဵဝ်ၼႆယဝ်ႉ။ ၵႂႃႇလႄႈ ၵႂႃႇလႄႈ ၵဝ်ပေႃးဝႃႈသူၼႆႉ မိူၼ်ႁိုဝ်ဝႆႉလႃႇၵမ်းၼႆႉ။ ၵျႃႇပၢၼ်ႇၼၼ်ႉၵေႃႈ ၸင်ႇလႆႈသင်ႇၸွမ်းၸၢႆးၸိူင်းမၼ်းဝႃႈ ပေႃးသူဢမ်ႇၶႂ်ႈႁႂ်ႈမေးသူပဵၼ်သင်ၼႆၵေႃႈ ဝၼ်းၶိုၼ်ႈၵျွင်းလိူၼ်သီႇမူၼ်းၼႆႉ မႃးႁႃႁဝ်းတီႈၵျွင်းမုၼ်ၸဝ်ႈၼႆႉလႄႈ ပၢတ်ႇၵၼ်ၼိူဝ်ၶႃႈပၢၼ်းၼၼ်ႉၵမ်းလဵဝ်။ မၼ်းၸၢႆးၵေႃႈ ယွၼ်ႉပိူဝ်ႈၺႃးယႃႈၵွင်ႉယဝ်ႉလႄႈ ၽူႈၸၢႆးၵေႃႉၼႆႉ ၸွႆႈမၼ်းၸၢႆးဢွၵ်ႇၵႂႃႇတီႈၼႆႈၵမ်းလဵဝ်ယူႇယဝ်ႉ။ တွၼ်ႈတႃႇပီႈဢၢႆႈၶဝ်ၵေႃႈ မိူၼ်ၸိူင်ႉၼင်ႇႁၼ်ယူႇၼႆႉယဝ်ႉၶႃႈ။ ယၢမ်းၼၼ်ႉ ၶိင်းမုၼ်ၸဝ်ႈထၢၵ်ႈၼႆႉၵေႃႈ ပဵၼ်ဢၼ်ၸႂ်လမ်တီႈၶိင်းၵျႃႇပၢၼ်ႇၼၼ်ႉတႄႉတႄႉဝႃႈဝႃႈ။ ပဵၼ်သင်လႄႈ သူပွႆႇၶဝ်ၵေႃႈလွတ်ႈၵႂႃႇၸိူင်ႉၼႆလႃႇၼႆႉ။ သူတင်ႈၸႂ်ပွႆႇၶဝ်ၵႂႃႇၵူၺ်း ဢမ်ႇၸႂ်ႈႁႃႉ။ ပဵၼ်သင်လႄႈ သူႁဵတ်းၸိူင်ႉၼႆလႃႇၼႆႉ မၼ်းၸိူင်ႉၼႆ။ ႁဝ်းတေတၢင်ႇလဝ်ႈႁႂ်ႈႁူဝ်ၼႃႈႁဝ်းလႆႈႁူႉၵူၺ်းဝႃႈ သူတင်ႈၸႂ်ႁဵတ်းၸိူင်ႉၼႆၼႆၼၼ်ႉ။ ယၢမ်းၼၼ်ႉ ၶဝ်ၼင်ႇၵၼ်ၸုမ်းလဵဝ်ၵၼ်ၵေႃႈ သမ်ႉပေႃးဢမ်ႇၶႂ်ႈမႅၼ်ႈၵၼ်ယဝ်ႉလႄႈ တေဢၢၼ်းႁႅမ်ၵၼ်ၶိုၼ်းယူႇယဝ်ႉ။ သူဝူၼ်ႉဝႃႈ တေမီးၽႂ်ယုမ်ႇသူလႃႇဢေႈ။ တီႈၼႆႈမီးၵူၼ်းႁဝ်းလၢႆလၢႆၵူၺ်းႁိုဝ်လႃႇၼႆႉ။ သူတေဢဝ်သၢၵ်ႈသေႇတီႈလႂ်ၵႂႃႇတၢင်ႇလၢတ်ႈလႃႇ။ မုၼ်ၸဝ်ႈၼၼ်ႉၵေႃႈ ထုၵ်ႇၽူႈယိင်းၵေႃႉၼႆႉ လၢၵ်ႈလႅဝ်းတႅင်းမၼ်းၵွင်ႈလင်မၼ်းႁေယဝ်ႉ။ မၼ်းဢမ်ႇတၼ်းလႆႈတႅင်းၽူႈယိင်းၵေႃႉၼႆႉ၊ ၽူႈယိင်းၵေႃႉၼႆႉ တႅင်းမၼ်းဢွၼ်တၢင်းႁေယဝ်ႉ။ ဝႃႈတၼ်းလႆႈတႅင်းၽူႈယိင်းၵေႃႉၼႆႉဢွၼ်တၢင်းသေ မၼ်းတႅင်းႁဝ်းၵမ်းလိုၼ်းတႄႉၵေႃႈ ဝႃႈၶႅၼ်းယူႇ။ မၼ်းတၼ်းလႆႈတႅင်း ထုၵ်ႇၶိင်းၵျႃႇပၢၼ်ႇတႅင်းၵေႃႈယဝ်ႉ ထၢင်ႇတႄႉၼေႃႈ ၽူႈယိင်းၵေႃႉၼႆႉတႄႉ။ ဢိူဝ်ႈ သူသမ်ႉၸိုင်ၸၢင်ႈႁဵတ်းၸိူင်ႉၼၼ်။ ယၢမ်းၼၼ်ႉ တွၼ်ႈတႃႇမေးၸၢႆးၸိူင်းမၼ်းၵေႃႈ ထုၵ်ႇၶိင်းၵျႃႇပၢၼ်ႇၼၼ်ႉ ၺွပ်းဝႆႉယူႇယဝ်ႉ။ ၼၼ်ႉသေ ၸင်ႇလႆႈတတ်းမႃးတီႈၸၢႆးၸိူင်းမၼ်း ဢၼ်ပၢႆႈသေဢဝ်ဢသၢၵ်ႈလွတ်ႈလႆႈမႃးၼၼ်ႉ။ မၼ်းၸၢႆးတိုၼ်ႇၶိုၼ်ႈမႃးၵေႃႈ တူၵ်းၸႂ်လူင်ၶိုၼ်ႈမႃးတႄႉတႄႉဝႃႈဝႃႈ ႁိူၺ်း ႁဝ်းႁဵတ်းသင်လႄႈ မႃးယူႇတီႈၼႆႈလႃႇၼႆႉ။ မေးၼၢင်းႁဝ်းၵေႃႈ မီးတီႈလႂ်ယဝ်ႉလႃႇၼႆႉ တႄႉဢမ်ႇႁၼ်ယဝ်ႉလႃႇ။ ပီႈဢၢႆႈႁဝ်းၵေႃႈ ဢမ်ႇလႆႈပွၵ်ႈမႃးၸွမ်းႁၼ်ၼႆႉ။ ယၢမ်းၼၼ်ႉ ၽူႈၸၢႆးၵေႃႉၼႆႉၵေႃႈ ၸင်ႇလႆႈလၢတ်ႈၼႄမၼ်းၸၢႆးဝႃႈ ပီႈဢၢႆႈသူၼၼ်ႉ ယွၼ်ႉပိူဝ်ႈထုၵ်ႇၼွင်ႉသၢဝ်မၼ်း ပိူၼ်ႈၺွပ်းၵႂႃႇၼႆလႄႈ မၼ်းပဵၼ်ဢၼ်ၸႂ်လမ်ၼႃႇ ဢလႃးလႆႈလၢၵ်ႈလႅဝ်းမၼ်းသေၵေႃႈ လမ်းၽၼ်းမၼ်း ၸုမ်းၵျႃႇပၢၼ်ႇၸိူဝ်းၼၼ်ႉသေ မိူဝ်ႈလဵဝ်ၼႆႉ ဢမ်ႇပႆႇပွၵ်ႈမႃးၶိုၼ်း ပဵၼ်ႁိုဝ်ပဵၼ်ႁႃၵေႃႈ ဢမ်ႇႁူႉၼၼ်ႉ။ ယၢမ်းၼၼ်ႉ မၼ်းၸၢႆးၵေႃႈ ပဵၼ်ဢၼ်မႆႈၸႂ်တွၼ်ႈတႃႇမေးၼၢင်းမၼ်းလႄႈ ပီႈဢၢႆႈၶဝ်တႄႉတႄႉဝႃႈဝႃႈသေ ဢၼ်တေၵႂႃႇၸွႆႈထႅမ် ၵူၺ်းၵႃႈ ဢသၢၵ်ႈမၼ်းၵူၺ်း ၸင်ႇဝႃႈ သမ်ႉပေႃးဢမ်ႇၶႂ်ႈဢဝ်လွတ်ႈလႆႈ။ ယၢမ်းၼၼ်ႉ မၼ်းၸၢႆးၸင်ႇလၢတ်ႈဝႃႈ ပေႃးဝႃႈႁဝ်းႁၢႆလီယဝ်ႉ ႁဝ်းတေၵႂႃႇၸွႆႈထႅမ်မေးၼၢင်းလႄႈ ပီႈဢၢႆႈႁဝ်းမႃးၶိုၼ်းႁႂ်ႈလႆႈ။ ယၢမ်းၼင်ႇၼၼ် ၸင်ႇမီးၽူႈယိင်းၵေႃႉၼိုင်ႈ ပၢႆႈၶဝ်ႈမႃးသေ လၢတ်ႈဝႃႈ သူဢဝ်ဢသၢၵ်ႈသူၸိူဝ်းၼႆႉ ၶဝ်ႈမႃးသူႇ ဢမ်ႇၶႂ်ႈလွတ်ႈယဝ်ႉ။ ႁဵတ်းၸိူင်ႉႁိုဝ်ၵႂႃႇႁႅမ်ၶိင်းၵျႃႇပၢၼ်ႇၶဝ်ၼၼ်ႉလႃႇဢေႈ။ ၽူႈယိင်းၵေႃႉၼႆႉတႄႉၵေႃႈ ပဵၼ်ၵူၼ်းဢၼ်ဢမ်ႇလႆႈၸႂ်ၼႃႈမၼ်းၸၢႆးသေၵႃႈႁိုဝ်ၼၼ်ႉ။ ယၢမ်းၼၼ်ႉ ၶဝ်ၵေႃႈၸင်ႇဢွၼ်ၵၼ်လၢတ်ႈဝႃႈ ယွၼ်ႉပိူဝ်ႈၸၢႆးၸိူင်းမၼ်းလႄႈ ႁဵတ်းႁႂ်ႈလွင်ႈသုၵ်ႉယုင်ႈႁွတ်ႈမႃးထိုင်တီႈၼႆႈၼၼ်ႉၼႆယူႇ။ ၶဝ်ၵေႃႈဢွၼ်ၵၼ်ၼႄးသႂ်ႇၸၢႆးၸိူင်းမၼ်း သမ်ႉပေႃးဢမ်ႇၶႂ်ႈၸၢင်ႈလၢတ်ႈၵႂၢမ်းဢီႈသင်ႁေယဝ်ႉ။ မိူဝ်ႈၽွင်းဢၼ်ၶဝ်ထဵင်ၵၼ်သေ ၽူႈယိင်းၵေႃႉၼႆႉ ဢၼ်တေႁဵတ်းႁၢႆႉတီႈၼိူဝ်ၸၢႆးၸိူင်းမၼ်းယူႇၼၼ်ႉၵူၺ်းၼင်ႇၵဝ်ႇ။ ၽွင်းယၢမ်းၼၼ်ႉ ပီႈဢၢႆႈၶဝ်ၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈ။ ႁိူၺ်း ပီႈဢၢႆႈ ပဵၼ်ၸိူင်ႉႁိုဝ်ၽွင်ႈလႃႇၼႆႉ။ မၼ်းၸၢႆးၵေႃႈ မၢတ်ႇၸဵပ်းၶႆႈၼႃႇ ၵူၼ်းမႃးလေႃႇမိူဝ်ႈပွႆးသင်ႇလွင်းယဝ်ႉ။ ပီႈၸၢႆးၶႃႈ ပဵၼ်ၸိူင်ႉႁိုဝ်ၽွင်ႈၶႃႈလႃႇၼႆႉ။